ဢေႃႈၶႃႈ မိူဝ်ႈၼႆႉထိုင်မႃးတွၼ်ႈသွၼ်လိၵ်ႈလႄႈၸိုင် မူႇဝႆး တွၼ်ႈ 57 ၶႃႈၼေႃႈ။ 57 ၼႆႉပဵၼ် ၵ ဢႃ ပွတ်း ပ ၽႅတ်ႈ ၼႆၶႃႈၼေႃႈ။ ပဵၼ် ၵ ဢႃ ပွတ်း ပ ၽႅတ်ႈ သဵင်မၼ်းဢွၵ်ႇဝႃႈ ၵၢပ်ႇ ၼႆၶႃႈၼေႃႈ။ မိူဝ်ႈၵႆဝႃႈ ၵပ်း မိူဝ်ႈပ ၽႅတ်ႈၼၼ်ႉဝႃႈ ၵပ်ႇ ပေႃးဢႃ ပွတ်းၵေႃႈ ၵၢပ်ႇ ၼႆၶႃႈၼေႃႈ။ ဝႃႈတူၺ်းၸွမ်းၵၼ်ၶႃႈ။ ၵ ဢႃ ပွတ်း ပ ၽႅတ်ႈ ၵၢပ်ႇ၊ ၵ ဢႃ ပွတ်း ပ ၽႅတ်ႈ ၵၢပ်ႇ၊ ၵ ဢႃ ပွတ်း ပ ၽႅတ်ႈ ၵမ်ႈ ၵၢပ်ႈ၊ ၵ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ၵၢပ်း၊ ၵ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ၵၢပ်ႉ၊ ၵ ဢႃ ပွတ်း ပ ၽႅတ်ႈ ၶိုၼ်ႈ ၵၢပ်ႊ။ ၵၢပ် ၵၢပ်ႇ ၵၢပ်ႈ ၵၢပ်း ၵၢပ်ႉ ၵၢပ်ႇ။ ၶ ဢႃ ပွတ်း ပ ၽႅတ်ႈ ၶၢပ်၊ ၶ ဢႃ ပွတ်း ပ ၽႅတ်ႈ ၶၢပ်၊ ၶ ဢႃ ပွတ်း ပ ၽႅတ်ႈ ၸမ်ႈ ၶၢပ်ႈ၊ ၶ ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ၶၢပ်း၊ ၶ ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ၶၢပ်ႉ၊ ၶ ဢႃ ပွတ်း ပ ၽႅတ်ႈ ၶိုၼ်ႈ ၶၢပ်ႊ။ ၶၢပ် ၶၢပ်ႇ ၶၢပ်ႈ ၶၢပ်း ၶၢပ်ႉ ၶၢပ်ႇ။ င ဢႃ ပွတ်း ပ ၽႅတ်ႈ ငၢပ်၊ င ဢႃ ပွတ်း ပ ၽႅတ်ႈ ငၢပ်၊ င ဢႃ ပွတ်း ပ ၽႅတ်ႈ ၸမ်ႈ ငၢပ်ႈ၊ င ဢႃ ပွတ်း ပ ၽႅတ်ႈ ငၢပ်၊ င ဢႃ ပွတ်း ပ ၽႅတ်ႈ ငၢပ်၊ င ဢႃ ပွတ်း ပ ၽႅတ်ႈ ၸမ်ႈ ငၢပ်ႈ၊ င ဢႃ ပွတ်း ပ ၽႅတ်ႈ ၸမ်ႈၼႃႈ ငၢပ်း၊ င ဢႃ ပွတ်း ပ ၽႅတ်ႈ ၸမ်ႈတႂ်ႈ ငၢပ်ႉ၊ င ဢႃ ပွတ်း ပ ၽႅတ်ႈ ၶိုၼ်ႈ ငၢပ်ႊ။ ငၢပ် ငၢပ်ႇ ငၢပ်ႈ ငၢပ်း ငၢပ်ႉ ငၢပ်ႇ။ တေၶၢမ်ႈလူင်းဢဝ်ၼေႃႈ၊ တေၶၢမ်ႈလူင်းဢဝ် ပႅတ်ႈ တ ၼႆႉ။ တ ပွတ်း ပ ၽႅတ်ႈ တၢပ်၊ တ ပွတ်း ပ ၽႅတ်ႈ တၢပ်ႇ၊ တ ပွတ်း ပ ၽႅတ်ႈ ၸမ်ႈ တၢပ်ႈ၊ တ ပွတ်း ပ ၽႅတ်ႈ ၸမ်ႈၼႃႈ တၢပ်း၊ တ ပွတ်း ပ ၽႅတ်ႈ ၸမ်ႈတႂ်ႈ တၢပ်ႉ၊ တ ပွတ်း ပ ၽႅတ်ႈ ၶိုၼ်ႈ တၢပ်ႊ။ တၢပ် တၢပ်ႇ တၢပ်ႈ တၢပ်း တၢပ်ႉ တၢပ်ႇ။ တေၶိုၼ်းၶၢမ်ႈလူင်းၵႂႃႇဝႃႈၼႆႉ ဢ ၶႃႈၼေႃႈ။ ပေႃးတေပဵၼ်ၶဝ်ဝႃႈ ၵ တေႃႇထိုင် ဢ မၼ်းသုတ်းတင်း 19 တူဝ်ၶႃႈ။ မၼ်းတေလႆလီ မၼ်းတေတွင်းလီၶႃႈၼေႃႈ။ ၶႃႈတေဝႃႈၼႆႉ ဢ၊ ဢ ပွတ်း ပ ၽႅတ်ႈ ဢၢပ်၊ ဢ ပွတ်း ပ ၽႅတ်ႈ ယၵ်း ဢၢပ်ႇ၊ ဢ ပွတ်း ပ ၽႅတ်ႈ ယၵ်းၸမ်ႈ ဢၢပ်ႈ၊ ဢ ပွတ်း ပ ၽႅတ်ႈ ၸမ်ႈၼႃႈ ဢၢပ်း၊ ဢ ပွတ်း ပ ၽႅတ်ႈ ၸမ်ႈတႂ်ႈ ဢၢပ်ႉ၊ ဢ ပွတ်း ပ ၽႅတ်ႈ ယၵ်းၶိုၼ်ႈ ဢၢပ်ႊ။ ဢၢပ် ဢၢပ်ႇ ဢၢပ်ႈ ဢၢပ်း ဢၢပ်ႉ ဢၢပ်ႇ ၼႆၶႃႈ။ ဢေႃႈၶႃႈ မႃးတူၺ်းၶႅပ်းႁၢင်ႈမၼ်း ၼႆႉပဵၼ်ႁၢင်ႈဢၢပ်ႇၼမ်ႉၶႃႈၼေႃႈ။ ဢၢပ်ႇၼမ်ႉပၼ်လွၼ်ႇ ဢၢပ်ႇၼမ်ႉၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ဢ ဢႃ ပွတ်း ပ ၽႅတ်ႈ ယၵ်း ဢၢပ်ႇ ၼႆၶႃႈၼေႃႈ။ ဢၢပ်ႇ ဢ ပွတ်း ပ ၽႅတ်ႈ ယၵ်း ဢၢပ်ႇ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ ဢၢပ်ႇၼမ်ႉ ၼႆၼႆႉၼေႃႈ။ ႁဝ်းမႃးလူတူၺ်း တွၼ်ႈပိုတ်ႇလူမၼ်းပေႃးၼၼ် တ တၢင်ႇၶႃႈၵႅၼ်ႇ ယၵ်းၸမ်ႈ တီႈ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ တီႈႁိမ်း။ ပ ဢႃ ပွတ်း ၼ ၽႅတ်ႈ ၸမ်ႈၼႃႈ ပၢၼ်း၊ တီႈႁိမ်းပၢၼ်း။ တ ဢႃ ပွတ်း ပ ၽႅတ်ႈ ယၵ်းၸမ်ႈ တၢပ်ႈ၊ တီႈႁိမ်းပၢၼ်းတၢပ်ႈ။ မ တၢင်ႇၶႃႈၵႅၼ်ႇ ၸမ်ႈၼႃႈ မီး၊ သ တိတ်းသွင် ၼ ၽႅတ်ႈ သူၼ်၊ မီးသူၼ်။ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈ၊ မီးသူၼ်ၶဝ်ႈ။ ၵ ဢႃ ပွတ်း ပ ၽႅတ်ႈ ယၵ်း ၵၢပ်ႇ၊ မီးသူၼ်ၶဝ်ႈၵၢပ်ႇ။ ယ သႂ်ႇ ဢ ယၵ်း ယႃႇ၊ ဢေ သႂ်ႇ ပ ပေ၊ ယႃႇပေ။ မ ပွတ်း ပ ၽႅတ်ႈ ယၵ်း မၢပ်ႇ၊ ယႃႇပေမၢပ်ႇ။ ဢ ဝ ၽႅတ်ႈ ဢဝ်၊ ယႃႇပေမၢပ်ႇဢဝ်။ ၵ တိတ်းသွင် ဝ ၽႅတ်ႈ ၵူဝ်၊ ယ ပွတ်း ပ ၽႅတ်ႈ ယၵ်း ယၢပ်ႇ၊ ၵူဝ်ယၢပ်ႇ။ မ တိတ်းသွင် ၼ ဝ ၽႅတ်ႈ ၸမ်ႈၼႃႈ မိူဝ်း၊ ၵူဝ်ယၢပ်ႇမိူဝ်း။ ၼ သႂ်ႇ ဢ ယၵ်းၸမ်ႈ ၼႃႈ၊ ၵူဝ်ယၢပ်ႇမိူဝ်းၼႃႈ။ တီႈႁိမ်းပၢၼ်းတၢပ်ႈ မီးသူၼ်ၶဝ်ႈၵၢပ်ႇ ယႃႇပေမၢပ်ႇဢဝ် ၵူဝ်ယၢပ်ႇမိူဝ်းၼႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သွၼ်လိၵ်ႈတႆးၸဵမ်မိူဝ်ႈဝႆႉ တွၼ်ႈ 57 သုတ်းယဝ်ႉတီႈၼႆႈ ၵေႃႈဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 58 ၶႃႈ။ မႂ်ႇသုင်တင်းသဵင်ႈၶႃႈ။